ၸွင်ႇဝႃႈ ၼမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ပဵၼ်မႄႈၵၢင်ၵႆႇႁူဝ်ႉ၊ ၼမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ၊ မီးၼမ်ႇပၢတ်ႈသၢမ် သမ်ႉၶဝ်ပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႇ သုတ်းၼႂ်းၶၼ်ၼႂ်းၼႆႉ ၸမ်ပႂ်ႉတွင်းထွမ်ႇသေၵမ်း။ ၸွင်ႇဝႃႈ မီးၼမ်ႇပၢတ်ႈၼိုင်ႈၼႆႉ မႄႈၵၢင်ၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ။ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်ႇဢၵႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈ ၽၵ်းၵၢတ်ႇမႃးဢိတ်း ၶိုၼ်းလႆႈယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ၶႃႈပႅတ်ႈမႃးၵေႃႈ ၵႃႈတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ပူၼ်ႉသဵင်ႈတီႈၶႃႈၼႆႉ ၶႃႈၸၢင်ႈၶႂ်ႈၶပ်ႉၶိုင်ၼႃႈ ပိူဝ်ႈမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽီၽိုၼ်းၽီၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉၸွၵ်းၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယၢမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ၸူမ်ၼမ်ႉလၢႆးၶၼ် ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸၵ်းဝႆႉ ဝႆႉႁိမ်းၽႃႈ ၽိူၵ်ႇထိုင်ၽလင် တိထၢမ်ႁႃၶိၼ်ႁူဝ် မီးလႄႈလႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်သေမေး သမ်ႉၸွၵ်းၶၢမ်ႈပႃႈဢႅဝ်ႁႃပႅတ်ႈ ၵမ်းလဵဝ်လူင်။ လွင်ႈဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ ၸၢၼ်ႈၵေႃႈၸၢၼ်ႈ ၶဝ်ႈပိူၵ်ႇဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈ ၵိူဝ်ၸွၵ်းလဵတ်း ၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်း တေၵႂႃႇၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈ တၢပ်ႈလူလၢတ်ႈၶႃႈယဝ်ႉၼေႃႈ။ ၵႅၼ်ႇၸၢၼ်ႇတွၼ်းၶွၼ်ႇၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇသၽၢင်ႇ ၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်လၢတ်ႈလႃႈလႃႈ။ ၸင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝၢႆးႁေ ပႅတ်ႈလႆႈသၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈထၢမ်ဝႃႈ ၵမ်မၼ်းတေႃႇတူဝ်ဢႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ဢၼ်တေႃႇတူဝ်၊ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၢၼ်းဢူၼ်ႈၼူၼ်းၶႂၢင် ပီႈၼၢၼ်းဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇထၢတ်ႇ၊ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ၊ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈၵႂၢႆး ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႂႃႇယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆး ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆၸဝ်ႈၸရေး ၼင်ႇၼႆၵေႃႈ လိူၼ် 10 လူင်းမၢၼ်ႇမၢၼ်ႇ ၼႂ်းဝႃႇမိူင်း ၸၵ်းဝႃႈထၢမ် မႄႈမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝွတ်ႈဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉတႄႉ ဢမ်ႇတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ဢၼ်ၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွမ်း မိူဝ်ႈၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆႉၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလႄႈၼႃႇဝႃႈ။ ၵမ်းၼႆႉ ပႃႇၸူးၶျႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်းၼႃႇလိူဝ်ဢႃႈ ၸၢႆးၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ တွင်းထွမ်ႇပီႈၶမ်းဝၼ်းၵႃႈ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈ တေႃႇမၢၵ်ႇမၼ်း ႁႂ်ႈၵွပ်ႈတၢင်းၼွၵ်ႈသၢၵ်ႈ မၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ႇၺႃး ၼႆၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽလင် မႂ်းၵႅၼ်ႇပီၼႆႉလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်းလုၵ်း လူမ်းလုၵ်း ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်ႈလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ႇၼႃး ပၵၢတ်ႇမၢၵ်ႇသၢတ်ႇ ယၢမ်းတွၵ်ႇဝႃႈ သၢမ်ၽွၵ်ႇႁႅၼ်ငူး ၶၢႆးၸူးသတႅၼ်း ပလႅၼ်မွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ် ၼင်ႇၵဝ်လူင်ၸဝ်ႈဝႃႈ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း သီႇသၢၵ်ႈ ပိူၼ်ႈဝႃႈ လူလႆႈမီးၶဵတ်ႇတႃႇသီႇပႃး ၵျႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၶဵတ်ႇၸႃႇၸဝ်ႈလီ ပႃးၽႂ်ၵေႃႈ လီလႆႈၸၽၢင်ၸပ်းမႃးတူဝ်ႈ ၸဵမ်မၼ်းတႅမ်ႈ တႅမ်ႈမၼ်းသႅင်ၼေႃႈ ယိင်းပႆႇမီးၸႂ်မီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈဝႃႈ မၼ်းၶဝ်ပဵၼ် လေႃးၽ တေႃးသ မေႃးႁ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵႂႃႇဢီႈၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်ၸၢႆးလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉၶၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇသဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ၊ ပေႃးဢၵုသူဝ်ႇသဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်ႉလူမ်းလုၵ်ႉတႄႉ မဵဝ်းတၼ်ႇၼႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈသဵင်ႈသဵင်ႈ မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီႇဝီႇ ယိပ်းပႃႇတီႇ လေႃႇဢီႈမၵ်ႉ ထေႃႇၶိုၼ်ႈထေႃႇလူင်း။ ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း ၼင်ႇၵဝ် သီႇသၢၵ်ႈ ၼႆႉ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈသိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ။ မၢၵ်ႇမၼ်းၵွပ်ႇတၢင်းၼွၵ်ႈ သၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇ လေႃႇဢီႈၶိုၼ်ႈဢီႈလွင်ႈ သေလႄႈ ၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇၶႃႈ။ ပေႃးမေႃထွမ်ႇၵေႃႈ လႆႈသေႃးတႃႇ၊ ပေႃးမေႃထွမ်ႇၵေႃႈ လႆႈတၼ်ႇၼႃႇတႃ ၶႂ်ႈၼွၼ်းၶီႈပေႃးလၼ်ႇလူင်။ လွင်ႈဝႃႈ ၶၢဝ်းမၼ်းတွၼ်ႈၶိုၼ်း လႆႈဝၢၵ်ႇတဵမ်ၺႃး ပီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူ မႅင်ႇပၼ်ပႄႉ ၸိုင်ႁႂ်ႈပေႃးလႆႈၵိၼ်လႆႈတၢၼ်း ယႃႇႁၼ်သင်ႇၶႃႇ တေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႃႉလင်ဢိူၺ်း လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁႂ်ႈၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃ သမ်ႉလူဝ်ႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸိုင်ႁႂ်ႈလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေႇယႃႉ ၵူၼ်းၸၢႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇ ပႂ်ႉသူပ်းထၢၼ်ႇ ပူၵ်းၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈ ၵႂႃႇႁူပ်ႉႁိမ်းလဝ်ႈ သၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီၸၢၼ်းမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ႁူပ်ႉၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ဢၸုၼ်ႇငႃႇၼိူဝ် မဵဝ်းၽယွင်တႃႉၶႃလၢႆး ၽယွင်ၽလင်ၼႆႉ မၼ်းၵႃႈၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇလႆႈမွင်းတူၵၼ်လူင်ၼႃႇ။ တေႃႈမႃး ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်လႄႈ တူၵ်းမႃး တၵႃႇၵူၼ်းၼမ်ႉၵဝ်ၶိုၼ်ႈမႃးလူင်းဝႃႈ ၽယွင်ၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်ႉလူင်ၼႃႇ။ ဢေႃႈ တေၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉၼႆႉ။ တွမ်ပၢၵ်ႇၽူႈယိင်း ၼုင်ႈသိၼ်ႇလၢႆး၊ တွမ်ပၢၵ်ႇၽူႈၸၢႆး ၼုင်ႈၵူၼ်ႇၵွမ်ႈ၊ တႆးတေႃႇတဵင်ႇ ၽႂ်ဢမ်ႇလဵင်ႉၶဝ်ႈၽႂ်၊ တိၼ်မိုဝ်းပဵၼ်ၶႃႈတွင်ႉ ပိူၼ်ႈဢမ်ႇႁွင်ႉပၼ်လၢႆ၊ တၢၼ်ႇၶူဝ်ႁႂ်ႈယုမ်ႉ တၢၼ်ႇယုမ်ႉႁႂ်ႈႁၢႆလၢႆ၊ တွႆႇၸင်ႇလင် မၢင်ၸင်ႇမေႃႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး၊ ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ယွၼ်းၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလုမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jaraepankao.com တၢင်းၼႃႈယူႇထုပ်ႉ ပၢၼ်ၵဝ်ႇ PANKAO ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ တေလႆႈမႃးၸွႆႈၵၼ် ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ပိုၼ်ၽႄႈသိုပ်ႇသၢၼ် တိုဝ်းၵမ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် ၶႃႈႁဝ်း ပေႃႈၸရေးပၢၼ်ၵဝ်ႇ ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး သေႃးသူၼ်းသိူဝ်းလူၼ်း မူၼ်ႈပျေႃႇပၼ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ တီႈၸွမ်းလူၸွမ်းတူၺ်း ၸွမ်းထွမ်ႇၸွမ်းယိၼ်းၵၼ် ၵူႈမိူဝ်ႈၵူႈဝၼ်းသေလႄႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈ 062 649 9249။ တေဢၢၼ်းႁၵ်ႉၵူၼ်း ၸိူင်ႉၼင်ႇၸၢႆး ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇႁိုဝ်။ တေၸၢမ်းႁွပ်ႈၵူၼ်း မိူၼ်ၼင်ႇၸၢႆး ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇႁိုဝ်။ ပေႉၸႂ်ယဝ်ႉၼႄႇ ၽွမ်ႉၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း။ ပႂ်ႉပႆၸွမ်းတီႈ ၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိၼ်းမိူဝ်ႈၵၼ် ပေႃးသူၼွင်ႉၼၢင်း ပဵၼ်ၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းၺႃး လွင်ႈတၢင်းမႆႈယူႇ။ တေသိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းငိၼ်း ၶေႃႈၵႂၢမ်းသေယူႇ။ ပဵၼ်ၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပဵၼ်ၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸႂ်မႂ်းတေႁပ်ႉဢဝ်။ တေဢၢၼ်းႁၵ်ႉၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉတတ်းတတ်းၸႂ်ၼၢင်းလႆႈယူႇ။ တေၸွမ်းႁူမ်ႈၵူၼ်းမိူၼ်ၼင်ႇၸႂ် ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇ။ ပဵၼ်ၸႂ်ယဝ်ႉၼႄႇ ႁွမ်ၸႂ်ယဝ်ႉၼႄႇ ဝႆႉၼႄႇယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈပႆပႆၸွမ်းပီႈ ၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိၼ်းမိူဝ်ႈၵၼ် ပေႃးသူၼွင်ႉၼၢင်း ပဵၼ်ၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းၺႃး လွင်ႈတၢင်းမႆႈယူႇ။ တေသိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းငိၼ်း ၶေႃႈၵႂၢမ်းသေယူႇ။ ပဵၼ်ၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပဵၼ်ၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸႂ်မႂ်းတေႁပ်ႉဢဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ လႄႈ ၼႃႈယူႇထုပ်ႉ ပၢၼ်ၵဝ်ႇ PANKAO ဢၢၼ်ႇဝႃႈ ႁေႃးဝႃႈ ပၢၼ်ၵဝ်ႇ ၸွမ်းလူၸွမ်းတူၺ်းၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉမႄႈလဵင်ႉ ပိူၼ်ႈႁဵတ်းလူႉၵၢပ်ႈဢၢပ်ႈပၼ်ထႅင်ႈလႅင်းၼိုင်ႈ တၢင်းယူႇထုပ်ႉပၢၼ်ၵဝ်ႇ ထွမ်ႇယိၼ်းၸွမ်းၵၼ်လႆႈ ၵူႈမိူဝ်ႈၵူႈဝၼ်းသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵၼ်တေႃႇတေႃႇတေႃႇ သြႃႇတေႃႇၸဝ်ႈ ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်လႅၼ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်းၶႃႈ ဢုပ်ႇၵၼ်တၼ်းသုတ်းတင်းသဵင်ႈၶႃႈ။ ႁဝ်းလႆႈၶျႃႉသၢႆၵႂႃႇပႅတ်ႈၼႆၵေႃႈ ယႃႇပေလႆႈပဵၼ် ၵႃႇယၵမ်ႇဢပျႅတ်ႈ ဝၸီႇၵမ်ႇဢပျႅတ်ႈ မၼေႃးၵမ်ႇဢပျႅတ်ႈသေၵမ်းၶႃႈ။ ပေႃးၸိူင်ႉၼင်ႇၼၼ် ၶိင်ႇၼႃႇလီႇ ၵွင်မွင်းယၢမ်းတႃႇ တီႈတေဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ဢုပ်ႇဢူဝ်းပဵၼ်ၽႃႇသႃႇၵႂၢမ်းတႆး ၵႂၢမ်းပူႇဢွၼ်ႇပၢၼ်ၼၢႆႉ ၵႂၢမ်းပေႃႈၵႂၢမ်းမႄႈ တေမီးတၢင်းယဵၼ်ငႄႈ ၸွမ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇလႆႈ တေဢဝ်ၵၢင်ၼႂ် 9 မူင်းၵၢင်ၼႂ်ၼေႃႈ တေႃႇပေႃးထိုင်ႁူဝ်ၶမ်ႈ ၼႂ်းၶိင်ႇၼႃႇလီႇမွင်းယၢမ်းၸႃႉၸိူဝ်းၼႆႉ 5 မိၼိတ်ႉ 10 မိၼိတ်ႉ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးႁေႃ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽႃႇသႃႇၽိင်ႈထုင်းတၢင်းလီ ၸိူဝ်ႉၶိူဝ်းတႆးႁဝ်းၸွမ်းၵၼ်ၶႃႈ။ မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်းၵေႃႈ တေတွင်းတေထၢမ်ဝႃႈ တေပုၵ်းႁိူၼ်းမႂ်ႇလႆႈလိူၼ်လႂ် ပေႃႈၸေးလေး ဢႃႇယုဝႃႇသၢၵ်ႈႁဝ်း ၵႃႈၼၼ်ႉၵႃႈၼႆႉ ၸွင်ႇတေပုၵ်းလႆႈ တေဢဝ်ၼၢမ်ႇၽူဝ်ၼႄၼၢမ်ႇမေး ဢမ်ႇၼၼ် တေဢဝ်ၼၢမ်ႇပေႃႈၼၢမ်ႇမႄႈလီ ၼႆလူး ပီႈၼွင်ႉႁဝ်းၶႃႈ တေလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တေပုၵ်းႁိူၼ်းမႂ်ႇဝႃႈ တေၶိုၼ်ႈယူႇႁိူၼ်းမႂ်ႇဝႃႈ တေဢွၵ်ႇလူတ်ႉလႃးၵႃးၶီႇမႂ်ႇ တေၽုၺ်ႇသႅင်ႇမႂ်ႇ ၵႃႉၶၢႆၶူဝ်းၵုၼ်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး တေဢွၵ်ႇၵႂႃႇၵႃႉမိူင်းၵႆ ဢဝ်လုၵ်ႈဢဝ်လၢင်း ဢၢပ်ႇႁဵၼ်းလိၵ်ႈႁဵၼ်းလၢႆး တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉၽုၺ်ႇပၢင်လိၵ်ႈပၢင်တြႃးၼႄႉ ၸႃႉၸိူဝ်းၼႆႉ ဢမ်ႇၼၼ် တေႁဵတ်းပွႆးသိုပ်ႇၸတႃႇဝၢၼ်ႈ ပွႆးသိုပ်ႇၸတႃႇမိူင်း ပွႆးသိုပ်ႇၸတႃႇႁိူၼ်း ပွႆးသိုပ်ႇၸတႃႇပၼ်တူဝ်ၸဝ်ႈၵဝ်ႇၼႄႉ ပၼ်လုၵ်ႈပၼ်လၢင်း လုၵ်ႈလၢင်းတေၵႂႃႇၶေႉၵႂႃႇၶဵင်ႇ ၵႂႃႇတွပ်ႇၵႂႃႇၽႄႇ ၵႂႃႇသွပ်ႇၵႂႃႇတွပ်ႇ ပဵၼ်ဢၵျူဝ်းယႃႉ တီႈၼၼ်ႈတီႈၼႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးတၢင်းဢယေးယႂ်ႇ တေႃႇတၢင်းပဵၼ်ယူႇၶွင်ၵူၼ်းႁဝ်း ၼႂ်းၵမ်ႇၽႃႇလေႃးၵႃႉ ၼင်ႇႁိုဝ်တေလီတေၵျႃႉ တေဢဝ်ၼႆႉၵႂႃႇၼႃႈ ၶိူဝ်းတႆးႁဝ်း ပူႇဢွၼ်ႇပၢၼ်ၼၢႆးႁဝ်း ပိူၼ်ႈလႄႉၵၼ်ၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ ဝၼ်းလိူၼ်မႂ်ႇဝၼ်းလႂ်လီၼေႃႈ လိူၼ်လွင်ႈဝၼ်းလႂ်ထုၼ်းၼေႃႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ် တေၸႃႉႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ လွင်ႈလႂ်ၵေႃႈယဝ်ႉ တေလႆႈတွင်ႈထၢမ်မႃး ပီႈၼွင်ႉႁဝ်းၶႃႈ ဢမ်ႇလႆႈသဵင်ႈငိုၼ်းႁေ မၢတ်ႈႁေပျႃးၶႃႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႆႈႁႅၼ်းဢဝ်ပၢၼ်ၽိူၼ် ႁပ်ႉၶၢမ်ႇတုင်းသုင်းသွင်ႇဢဝ် ပိင်ႇၺႃႇၺၢၼ်ႇ တၢင်းၵျၢင်ႉလီၵမ်လီ ပူႇဢွၼ်ပၢၼ်ၼၢႆး သြႃႇသမႃးၸဝ်ႈႁဝ်းၶႃႈ လႆႈဢမိင်ႉၶျႃႉမဵတ်ႉတႃႇပၼ်ႁဝ်းၶႃႈ လႆႈဢဝ်မႃးၽိုၼ်ၽႄပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေမေႃၵျၢင်ႉမေႃၵမ် မေႃၼပ်ႉယမ်ၵူဝ်းၵႂၢႆး ဝၢႆႇၼႃႈၵူမ်ႈၵွမ်ႈၼွမ်းဝႆႈသေလႄႈ တေလႆႈသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း တေလႆႈသၢင်ႈႁိူၼ်းယေးပိတ်ႉၸေး ဝႆႉပၼ်ၶိူဝ်းႁိူၼ်းၶိူဝ်းယေး ၶိူဝ်းပေႃႈၶိူဝ်းမႄႈၵႂႃႇၼႃႈ ယွၼ်းဢဝ်ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ပဵၼ်ၽွၼ်းလီၽွၼ်းၵျႃႉ သိုပ်ႇသူင်ႇပၼ်ၵူႈတီႈၵူႈတၢင်း ဢမ်ႇလႆႈသဵင်ႈငိုၼ်းႁေ မၢတ်ႈႁေပျႃး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸူမ်းသိူဝ်းၸွမ်းဢေႃႈ ၸိူဝ်းၸႃႉလႆႈႁူပ်ႉထူပ်းထိုၵ်ႇၵၼ်မႃး ၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ႁိူၼ်းယေးၵေႃႈမီးတီႈယူႇတီႈၵိၼ်တီႈသဝ်း ၵူၼ်းလီၵူၼ်းလဝ်းၵေႃႈ ပဵၼ်ဢၼ်လဝ်းလီ တၢင်းၵႃႇယတူဝ်ၶိင်းလႄႈ တၢင်းမၼေႃးၵၢမ်ႇ တၢင်းဝၸီႇၵၢမ်ႇ သူပ်းမေႃဢႃႇၼႃႇမေႃယုမ်ႉ ၵေႃႈၸူမ်းသိူဝ်းၸွမ်း ၸိူဝ်းၸႃႉတိုၵ်ႉလႆႈၶဝ်ႈမႃးထွမ်ႇယိၼ်းၵေႃႈ ၽုၺ်ႇမၢၵ်ႇႁူဝ်ၸႂ်ႁႂ်ႈၵႂၢင်ႈၵႂၢင်ႈဝႃႈ ၶိူဝ်းတႆးႁဝ်းၵေႃႈမီးၶွင်လီၶွင်မျၢတ်ႈၼေႃႈ ၶိူဝ်းတႆးႁဝ်းၵေႃႈမီးၽႃႇသႃႇၼေႃႈ ၽႃႇသႃႇဢုပ်ႇ ၽႃႇသႃႇလၢတ်ႈ ၼမ်ႉၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ ၸဵမ်ဢၼ်တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼေႃႈ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇၸွမ်းၵၼ် မိူၼ်ၼင်ႇတီႈလႆႈထွမ်ႇသုတ်းသဵင်ႈၵႂႃႇ။ ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၽူႈပဵၼ်ဢမတ ၽူႈႁွင်ႉၵႂၢမ်း ပေႉၸႂ်ယဝ်ႉၼႄ ပီႈၼွင်ႉႁဝ်းၶႃႈ ၸိုဝ်ႈၵႂၢမ်း ပုၵ်ႈပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယိင်းလႄႈၸၢႆး ၸၢႆးလႄႈယိင်း ပၢၼ်ပဵၼ်ၵူၼ်း ဢမ်ႇပေႉၸႂ်တေႃႇၵၼ် ယႃႇပေၵိုင်ႉၵၢင်ႉလႅၼ်ၸွမ်းၵၼ်ၶႃႈ။ တၢင်းၼွၵ်ႈလဝ်း တၢင်းၼွၵ်ႈႁၢင်ႈလီ ဢူဝ်ႈ ၼႂ်းၸႂ်မၼ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇၵေႃႈမီး ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ မွင်ၵေႃႉလႅၼ်ၵႂႃႇၸွမ်းပိူၼ်ႈ ဢႃးလူဝ်း မိူဝ်ႈၶႂ်ႈလႆႈတႄႉထူၼ်ႈၼေႃႈ ပေႃးပိူၼ်ႈဢိမ်ႇၸၢၼ်ႇၸင်းႁဝ်းမႃး ပိတ်ႉႁဝ်း လိုပ်ႈႁဝ်း မိူၼ်ၼင်ႇမၢၵ်ႇၵေႃႈလုင်းၼႆႉ ပေႃးဢမ်ႇတၼ်းလႆႈၵိၼ်ၶူဝ်းၵိၼ်လဵင်း ပေႃးလႆႈလႅၼ်ႈပၢႆႈပႅတ်ႈၶႅပ်းတိၼ် ပေႃးဢမ်ႇတၼ်းလႆႈၵေႃႈမီး မွင်ၵေႃႉ။ ပေႃးၸိူင်ႉၼင်ႇၼၼ် ပေႉၸႂ်လႆႈဢၼ်ဝႃႈၼၼ်ႉ တေလႆႈပေႉတၢင်းတူဝ် တေလႆႈပေႉတၢင်းၸႂ်တေႃႇၵၼ်သေလႄႈ ၶမ်ႈၼႂ် လႆႈတႅပ်းတတ်းၸႂ် ဢဝ်ၵၼ်ပဵၼ်ၽူဝ်ပဵၼ်မေးယဝ်ႉၵေႃႈ တေလႆႈၸွႆႈၵၼ်ႁဵတ်းႁၢင်ႈသၢင်ႈပွင် ပီႈၼွင်ႉႁဝ်းၶႃႈ။ တုၵ်ႉၶၵေႃႈႁူမ်ႈၶီ မီးၵေႃႈႁႂ်ႈလႆႈႁူမ်ၸၢမ်း ၼၼ်ႉၼႃႇ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေးၵႂႃႇၼႃႈ ပဵၼ်ၸိူဝ်ႉပဵၼ်ၶိူဝ်းၵႂႃႇၼႃႈ ၵူၼ်းၵေႃႉလဵဝ်ၵေႃႈဢမ်ႇပဵၼ်ၼႃႈႁိူၼ်း ႁိူၼ်းလဵဝ်ၵေႃႈဢမ်ႇပဵၼ်ၼႃႈဝၢၼ်ႈ ဝၢၼ်ႈလဵဝ်ၵေႃႈဢမ်ႇပဵၼ်ၼႃႈမိူင်း မိူင်းလဵဝ်ၵေႃႈဢမ်ႇပဵၼ်ၸိူဝ်ႉပဵၼ်ၶိူဝ်း။ ပေႃးၸိူင်ႉၼင်ႇၼၼ် ၵူႈသမ်ႇၵူႈလွင်ႈ ႁဝ်းတေႁႂ်ႈမၼ်းမိူၼ်ၼင်ႇၸႂ်ႁဝ်းမူတ်း တင်းသဵင်ႈ ဢမ်ႇမီးၶႃႈ ၼႂ်းၵမ်ႇၽႃႇလေႃးၵ ပီႈၼွင်ႉႁဝ်းၶႃႈ။ တၼ်းတၼ်းယႃႇယႃ ၽူဝ်လႄႈမေး မေးလႄႈၽူဝ် ပႃးၵၼ်တွႆႇၶႅၼ်ၵႂႃႇၵၢၼ်ၵႂႃႇၵျွင်း ၶဝ်ႈပွႆးၶဝ်ႈလၢမ်းလႆႈ ၵေႃႈပွင်ႇဝႃႈ တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေးလႆႈ။ ၵူၺ်းၼႃႇဝႃႈ ယႃႇပေလႆႈပေႃႉလႆႈႁႅမ်တေႃႇၵၼ်၊ ယႃႇပေလႆႈပေႃႉပေႉၵိၼ်ၵေႃႉတီႈပဵၼ်လုၵ်ႈပဵၼ်လၢင်း၊ ၵူၼ်းၸၢႆးၵေႃႈဢမ်ႇလီပေႉၵိၼ်ၵေႃႉတီႈပဵၼ်ၼၢင်းယိင်း တီႈမီးဢဵၼ်ႁႅင်းဢူၼ်ႈဢွၼ်ႇသေၵူၼ်းၸၢႆး။ ၵူၼ်းၸၢႆးဢၼ်ဝႃႈၼၼ်ႉ တေလႆႈၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရၢႆႇတေႃႇၼႃႈႁိူၼ်း တီႈၵူၼ်းတၢင်းၼွၵ်ႈဝၢၼ်ႈၼွၵ်ႈမိူင်း တီႈတေမႃးပေႉၵိၼ်လုၵ်ႈလၢင်းၼၢင်းမေး။ ၵူၼ်းၸၢႆးၼၼ်ႉ တေလႆႈပဵၼ်ၽူႈႁႄႉၵင်ႈ ၼၼ်ႉလူးၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပၼ်ဢဵၼ်ပၼ်ႁႅင်းၵူႈၼႃႈႁိူၼ်းၶႃႈ၊ ယႃႇပေၸႂ်လဵၵ်ႉၶေႃၶူမ် ပီႈၼွင်ႉႁဝ်းၶႃႈ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵႂၢႆႇတႆးလႄႈ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ တႃႇၼပႃႇရမီႇ ၸွမ်းၵၼ်ဝႆႉ တီႈႁဝ်းၶႃႈလႆႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၼေႃႈ။ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇမိူဝ်ႈဝႃး ႁူမ်ႈႁွမ်းပွင်ဝႆႉမိူဝ်ႈဝႃး ပီႈၼွင်ႉႁဝ်းၶႃႈၼေႃႈ။ တႃႇႁဝ်းတေဢဝ်ၾႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းၽွင်းယၢမ်းလိူၼ် 8 မႂ်ႇပထမ မိူဝ်ႈလဵဝ် ပဵၼ် 8 မႂ်ႇပထမ ပီၼႆႉ ပဵၼ်တုတိယဝႃႇ တေၶဝ်ႈဝႃႇ လိူၼ် 8 ႁူဝ်တီႈ 2 ပဵၼ်ပီဝႃႇထၢပ်ႈ ပီႈၼွင်ႉႁဝ်းၶႃႈၼေႃႈ။ ပထမ လိူၼ် 8 ပထမ တေၵႂႃႇမူၼ်းၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူဝ်တီႈ 7 ဝူင်ႈတေမႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်လိူၼ် 8 မူၼ်း ႁူဝ်တီႈ 1 ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႃႇႁဝ်းတေတႆႈ ၾႆးၸပ်းတဵၼ်းတႆႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ထွင်ႇပိူင်းပၼ်ၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေႁိူင်းပိူင်းသႂ် ၼင်ႇႁိုဝ်တေလႆႈၸၢမ်ပိတ်ႉၸေး ငိုၼ်းၶမ်းၼမ်လိူင်ႇၵႂႃႇၼႃႈ ဢဝ်ၾႆးၸပ်းတဵၼ်းတႆႈလႆႈ ဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 28 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 30 တင်းမိူင်းတႆးလႄႈမိူင်းထႆး ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ လိူၼ် 8 မူၼ်းပထမ ယႃႇပေလႆႈၵၢတ်ႇလႆႈၵျႃႇ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈပၼ်လၢၼ် တႆႈပၼ်လုၵ်ႈပၼ်လၢင်း ပဵၼ်လုၵ်ႈပဵၼ်လၢၼ် တႆႈပၼ်ပေႃႈပၼ်မႄႈ တႆႈပၼ်ပေႃႈထဝ်ႈမႄႈထဝ်ႈ ၸိူဝ်းၸႃႉပိူၼ်ႈယူႇယၢၼ်ၵႆ ဢမ်ႇလႆႈၵႂႃႇၽိတ်ႈပၢင်းပုၵ်ႉၸေႃႇ ၶွင်တႄႉတႄႉမႃး ၵူဝ်းၵႂၢႆႇတႆႈလႆႈ မွင်ၵေႃႉယူႇၼႂ်းၼမ်ႉပၢင်ႇလၢႆႇ မွင်ၵေႃႉယူႇတၢင်းမိူင်းထႆးပွတ်းႁွင်ႇ ၵႆၼႃႇ မွင်ၵေႃႉယူႇတၢင်းမိူင်းတႆးပွတ်းႁွင်ႇၵေႃႈၵႆၼႃႇ မွင်ၵေႃႉယူႇတၢင်းမိူင်းထႆးပွတ်းၸၢၼ်းၵေႃႈယူႇယၢၼ်ၵႆၼႃႇ မွင်ၵေႃႉယူႇတၢင်ႇဝၢၼ်ႈတၢင်ႇမိူင်း ၸိူဝ်းၸႃႉႁဝ်းပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ် ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇတႆႈပၼ်ၶဝ်ၶႃႈ။ ဢဝ်တၢင်းႁိူဝ်ႈႁိူင်းပိူင်းသႂ် သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ ၵႃႇထႃႇဢႃႇၸရိယႃႇ ၶွင်တႄႉတႄႉ ၵႃႇထႃႇတူဝ်တႅမ်ႈ ၶွင်တႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်း ၶွင်တႄႉတႄႉ သြႃႇသမႃး တီႈမီးတင်းသတ်ႉထႃႇ ၸေႇတၼႃႇၸိူမ်း တီႈလႆႈၵျုၵ်ႈမုၼ်း ပဝ်ႇၶႃႇထႃႇသၢင်ႈၸႂ်ယဝ်ႉ ႁႂ်ႈပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈပၼ် ၼႂ်းဝၼ်းလိူၼ်ပႅတ်ႇမူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 2 ၼၼ်ႉၼေႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တွင်ႈထၢမ် တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်း တီႈဝဵင်းၵုမ်ၵၢမ် ၸွင်ႇလႆႈၶႃႈ။ လႆႈၶႃႈ။ ဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း တႃႇဝုၼ်ပုၼ်ႈၽွၼ်း တေလႆႈသၢင်ႈတႃႇၼပႃႇရမီႇၸွမ်းၵၼ် လႆႈပဵၼ်ၸဝ်ႈတႃႇၼ လူႇသင်ၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်းဢွၼ်တၢင်း တီႈတေၶဝ်ႈဝႃႇၼိုင်ႈဝူင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ၼႂ်းလိူၼ်ႁူၺ်ႇတီႈ 7 လိူၼ်တေမႃးၼႆႉ ၶႃႈတေႁူမ်ႈႁွမ်းပွင် တင်းမူတ်းတင်းသဵင်ႈ ၸူႉတုမ်ၵၼ် ၵူႈၸိူဝ်ႉၶိူဝ်း ၵူႈၸိူဝ်ႉၸၢတ်ႈသေလႄႈ ဢဝ်ၵႂႃႇလူႇၵၢပ်ႈဢၢပ်ႈ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ တီႈပဵၼ်ၵျၢင်ႉ တီႈၵျၢင်ႉ တီႈၵမ် တီႈၶဝ်ႈၵမ်ႇမထၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇလီသြႃႇမျၢတ်ႈၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ၸဝ်ႈႁဝ်းၶႃႈ ပဵၼ်ၸႃႇတိ ၵူၼ်းၼႂ်းတူင်ႇဝဵင်း ၸႄႈဝဵင်းလီႉ ၸႄႈတွၼ်ႈလမ်းပုၼ်း။ ပဵၼ်ၸႄႈတွၼ်ႈတီႈဝႃႈ ပဵၼ်ၵူၼ်းမီးၵုသူဝ်ႇယႂ်ႇၶႃႈ ႁဵတ်းဝႆႉ သၢင်ႈဝႆႉ ပွင်ဝႆႉ ပၼ်ၵူၼ်းဢမျႃးတင်းၼမ် လႆႈၼပ်ႉယမ်ၵူဝ်းၵႂၢႆးၵၼ် မိူၼ်ၼင်ႇၸေႇတီႇထၢတ်ႈၵွင်မူး လွႆသုတဵပ်ႈဝႃႈ ႁူင်းယႃသေးယုင်ႇ တၢင်းလမ်းပုၼ်းဝႃႈ ႁဵတ်းၵၢၼ်ႁဵတ်းၵျွင်းဝႃႈ ႁဵတ်းၶူဝ်ၶမ်ႈမႄႈၼမ်ႉဝႃႈ ၵၢၼ်ၵျွင်းတီႈၼၼ်ႈတီႈၼႆႈ ၸဝ်ႈႁဝ်းၶုၵ်းၶူၼ်ႉဝူၼ်ႉဝႆႉ ၵေႃႇတင်ႈပုၵ်းတင်ႈဝႆႉပၼ်ဝႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တႃႇဝုၼ်ပုၼ်ႈၽွၼ်း ၵူတ်ႉၵၢပ်ႈပၢၼ်မႂ်ႇ တေႃႈၼႆႉၵႂႃႇၼႃႈ တေလႆႈမႃးလဵပ်ႈႁဵၼ်းႁူႉသေလႄႈ ၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇ တီႈၸဝ်ႈႁဝ်းၶႃႈလႆႈသၢင်ႈဝႆႉ ႁဵတ်းဝႆႉ ပွင်ဝႆႉ ပၼ်ၵူၼ်း တေႃႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ပဵၼ်တီႈလဵပ်ႈႁဵၼ်း တၢင်းတဵတ်ႈယဵၼ် ၶိုၼ်ႈယႂ်ႇၵတ်းယဵၼ် ၼႂ်းပၢၼ်ၵူၼ်း။ ပဵၼ်ပုၼ်ႈၽွၼ်းလီၶႃႈ။ ၶႂ်ႈပဵၼ်ၸဝ်ႈတႃႇၼၸွမ်းၵၼ်ၵေႃႈ ဢဝ်ဝတ်ႉထုငိုၼ်း သႂ်ႇထူင်သႂ်ႇထွင်း ၼႂ်းၸႃႇဢဵၵ်ႇ တႅမ်ႈၼႃႇမၸိုဝ်ႈသဵင် ႁႂ်ႈလီလီသေလႄႈ ပိၵ်ႉႁႂ်ႈလီလီ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် တီႈၼႃႈၶိင်းၽြႃး သူးတွင်းတိူင်း ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂႃႇႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ တၢင်းလမ်းပုၼ်း တၢင်းၸႄႈတွၼ်ႈလမ်းပုၼ်း မီးႁႂ်ႈပုၵ်ႈၸေႃႇၵူဝ်းၵႂၢႆးတီႈလဵဝ်ၶႃႈ။ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈလဵဝ်ၶႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသေးယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ်ၵဵင်းလၢဝ် မႄႈတႅင် ပေႃးႁဝ်းယူႇၼႂ်းသဵၼ်ႈတၢင်း မႄႈတႅင်ၵဵင်းလၢဝ်ၵေႃႈ တေၺႃးၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ ပူၼ်ႉႁူင်းယႃၵႂႃႇ တေၵႂႃႇၺႃးၾႆးလႅင်ၽႅပ်ႉမႅပ်ႈ တီႈၵျေႃႇလေးထႅင်ႈ။ ပူၼ်ႉၾႆးလႅင်ၽႅပ်ႉမႅပ်ႈ တီႈၵျေႃႇလေးၵႂႃႇ ဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ။ တီႈၼၼ်ႈပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလေး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ႁဝ်းၵေႃႈတေလႆႈလီသေဢွၼ်တွၼ်းသေၵဝ်ႇ၊ ပီၼႆႉႁဵတ်းဝႆႉထႃႈ ပီတၢင်းၼႃႈ ႁဝ်းၵေႃႈတေလႆႈၸၢမ်းၵုသူဝ်ႇၽွၼ်းလီၶွင်ႁဝ်း ဢမ်ႇႁၢင်ႉဢမ်ႇၵၢတ်ႇဢမ်ႇၵျႃႇယဝ်ႉ ၼႂ်းပၢၼ်ၵူၼ်း။ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ယႃႇပေလိုမ်း ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 26 ၶႃႈ။ လိူၼ်ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ လိူၼ်ပီႈၼွင်ႉတႆးႁဝ်းၶႃႈ တင်းမိူင်းတႆးလႄႈမိူင်းထႆး ပဵၼ်လိူၼ် 8 မႂ်ႇပထမ လိူၼ် 8 ပထမမႂ်ႇ 9 ၶမ်ႈ ၶိုၼ်ႈ 9 ၶမ်ႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႇၵူၺ်းၼႃႇၵေႃႈ ဢမ်ႇၸႂ်ႈဝၼ်းထုၼ်းတဵမ်ထူၼ်ႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ တၢင်းတီႈဢမ်ႇလီ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလႆႈဢွၵ်ႇတၢင်းပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်ႇ ငိူင်ႉဝႄႈၶႃႈ မိူဝ်ႈၼႆႉ။ ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင်ၵေႃႈ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတၢင်းပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတႄႇၸႃႉ ၽူႈသွမ်းတႅတ်ႉဢိပ်းၵိၼ်ၶႃႈ လွင်ႈၵူၺ်ႈလႄႈဢွႆႈ ငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉဢေႃႈ ဢမ်ႇလီတႄႇၸႃႉ သိုဝ်ႉမႃႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဝၼ်းမိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃႇ 16 လႅမ်ႈ တၼ်းတၼ်းယႃးယႃး တႃႇႁဵတ်းလႆႈၼေႃႈ။ ပဵၼ်ဝၼ်းမႁႃႇသတေႃးၵႃႉ လႆႈဢၵျူဝ်းၼမ်ႉတွၼ်း ၶဝ်ႈလူၼ်ႉၶိုၼ်ႈတူင်ႇပေႃးယၢၼ် တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်းမႃးႁူဝ်ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ဢမျၢတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉတႂ်ႈ ႁႂ်ႈဢဝ်ၾႆးၸပ်းတဵၼ်း တႂ်ႈလႆႈ ၼႂ်းဝၼ်းပုၵ်ႉတေႃႇႁူး ဝၼ်းပုတ်ႉတီႈ 28 ယဝ်ႉၵေႃႈ သွၵ်ႉၵျႃႇ ဝၼ်းသုၵ်းတီႈ 30 လႆႈၶႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈတႃႈတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇ ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်ၶႃႈ။ ၼႂ်းလိူၼ် 8 မႂ်ႇၼႆႉ တေသိုဝ်ႉလူတ်ႉလႃးၵႃးၶီႇ ၸွင်ႇလႆႈယဝ်ႉၶႃႈႁိုဝ်။ ၵမ်းတေမႃးသပ်းလႅင်းၼႄပၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆ ထွမ်ႇယိၼ်းၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈ ၸွမ်းၵၼ်ထႅင်ႈၼိုင်ႈပုၵ်ႈၶႃႈ။ ၸိုဝ်ႈဝႃႈ ယုမ်ႇၸႂ်ၸၢႆးလႄႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လွင်ႈႁၵ်ႉၼႂ်းၸႂ်ႁိုဝ် ၸၢင်ႈသိမ်းဝႆႉလႆႈႁိုဝ်။ ပွၵ်ႈၼႆႉတႄႉ ၸိုင်ပဵၼ်ႁိုဝ်ၵေႃႈ တေဢၢၼ်းၶိုင်။ သင်ဝႃႈၼွင်ႉၼၢင်း ငိၼ်းႁူႉထိုင် သဵင်လၢတ်ႈၶေႃႈၵႂၢမ်း ၸၢႆးႁၵ်ႉၸိုင် တွပ်ႇလႄႈပီႈလူး ၶိုၼ်းႁၵ်ႉၸၢႆးယူႇႁိုဝ်။ ၶမ်ႈၶိုၼ်းဝၼ်းလင်ႁိုဝ် ၸၢင်ႈသဝ်းမဝ်းၵွပ်ႈသူ သၢဝ်ၼွင်ႉလဝ်ႈဢွၼ်ႇ ဢဝ်ပီႈလႆႈမႆႈၸွမ်းယူႇ။ ဢမ်ႇပဵၼ်လႆႈႁိုဝ် သမ်ႉယုမ်ႇၼႄ တေဝႃႈႁၵ်ႉႁိုဝ် သမ်ႉၶွၼ်ႁူဝ် ၸႂ်သူၼွင်ႉၼၢင်း ၸၢႆးမႂ်းလၢမ်းယၢပ်ႇယဝ်ႉ။ ထုၵ်ႇၸႂ်ႁၵ်ႉၼွင်ႉၵေႃႉလဵဝ် ဢမ်ႇတွၼ်ႈမီးၸူႉၽႂ်မႃး ယုမ်ႇၸႂ်ၸၢႆးလႃႈၼၢင်းဢိူၺ်း ပီႈတႄႉဢမ်ႇလႅၼ်ႁၵ်ႉၼၢင်း။ ဢၼ်ၸိူဝ်းလၢတ်ႈၵႂႃႇ ပဵၼ်ၶေႃႈၵႂၢမ်းမီးၼႂ်းၸႂ် ၼႃႈဢူၵ်းၸၢႆးမႃး ၽုၺ်ႇၼႄပၼ်ၼွင်ႉၼၢင်းသၢဝ် မၢၵ်ႇႁူဝ်ၸႂ်ၸၢႆးတူင်ႉၵွမ်ႈသူ သၢႆၸႂ်ပီႈႁဝ်းႁၵ်ႉၵိုမ်းယူႇ ယုမ်ႇၸႂ်လႄႈၼၢင်း ဝၢင်းႁႂ်ႈတမ်းၸႂ်လူး။ ၶမ်ႈၶိုၼ်းဝၼ်းလင်ႁိုဝ် ၸၢင်ႈသဝ်းမဝ်းၵွပ်ႈယူႇ သၢဝ်ၼွင်ႉလဝ်ႈဢွၼ်ႇ ဢဝ်ပီႈလႆႈမႆႈၸွမ်းသူ ဢမ်ႇပဵၼ်လႆႈႁိုဝ် သမ်ႉယုမ်ႇၼႄ တေဝႃႈႁၵ်ႉႁိုဝ် သမ်ႉၶွၼ်ႁူဝ် ၸႂ် ဢၼ်ၸိူဝ်းလၢတ်ႈဝႃႈ ပဵၼ်ၶေႃႈၵႂၢမ်းမီးၼႂ်းၸႂ်။ ၼႃႈဢူၵ်းၸၢႆးမၢဝ်ႇၽုၺ်ႇ ၼႄပၼ်ၼွင်ႉၼၢင်းသၢဝ် မၢၵ်ႇႁူဝ်ၸႂ်ၸၢႆးတူင်ႉၵွပ်ႇသူ သၢႆၸႂ်ပီႈႁဝ်းႁၵ်ႉၵိုမ်းယူႇ ယုမ်ႇၸႂ်လႄႈၼၢင်း ဝၢင်းႁႂ်ႈတမ်းၸႂ်လူး။ ယုမ်ႇၸႂ်ၸၢႆးလႄႈၼွင်ႉမူၺ် ယုမ်ႇၸႂ်ၸၢႆးလႄႈၼွင်ႉမူၺ် ယုမ်ႇၸႂ်ၸၢႆးလႄႈၼွင်ႉဢွၼ်ႇဢိူၺ်း။ ႁူဝ်ၸႂ်ပီႈႁၵ်ႉၼွင်ႉၵေႃႉလဵဝ်။ ၸူမ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းဢဝ်ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်း တၢင်ႇတီႈၸွမ်ႁူဝ် ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း တီႈလႆႈသျႄးပၼ်တၢင်းၼႃႈ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ တၢင်းၼႃႈယူႇထုပ်ႉ ပၢၼ်ၵဝ်ႇ PAN KAO ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်ႇလူဝ်ႇလူဝ်ႇ ၼၢင်းယိင်းၵေႃႉလႂ် ဝႃႇသၼႃႇထိုၵ်ႇ ၵုသူဝ်ႇထိုင်လႆႈ ၵူၼ်းၸၢႆး တီႈလႆႈ ဢမ်ႇၸႂ်ႈၸူႉၸႂ်ၼမ် ႁၵ်ႉလုၵ်ႈႁၵ်ႉမေး ႁၵ်ႉၼႃႈႁိူၼ်းတႃယေး ႁၵ်ႉၸိူဝ်ႉႁၵ်ႉၶိူဝ်း ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၵေႃႈပွင်ႇဝႃႈ ၼၢင်းယိင်းၵေႃႉၼၼ်ႉၼႆႉ မိူၼ်ၼင်ႇလႆႈၼွၼ်းယူႇၼိူဝ်ၵူႈၶမ်း လႆႈယူႇၼိပ်ႉပၢၼ်ႇမိူင်းၵူၼ်းဢႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းပုၵ်ႈၼႆႉၵေႃႈ ယုမ်ႇၸႂ်ၸၢႆးလႄႈၼႃႇ ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း ၶိုင်ပွင်ႁွင်ႉဝႆႉ လေႃႇမုၼ်တူၼ်ႈၸႂ်ပၼ် ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၼုမ်ႇႁၢႆၸၢႆးယိင်းၸိူဝ်ႉၸႃႉ ဢမ်ႇပႆႇမီးၼႃႈႁိူၼ်းတႃယေးၵေႃႈ ယႃႇပေလိုမ်းၶႃႈ။ ၵုသူဝ်ႇလႄႈဢၵုသူဝ်ႇ ၽွၼ်းလီဢၼ်ဝႃႈၼၼ်ႉ ႁဵတ်းလႆႈ သၢင်ႈလႆႈ ပွင်လႆႈ သူးတွင်းတိူင်ႇလႆႈ ၸၢမ်ႇလႆႈ ၵူႈၸၢတ်ႈၵူႈပၢၼ် ပီႈၼွင်ႉႁဝ်းၶႃႈၼေႃႈ။ ၵုသူဝ်ႇလီၵေႃႈ ၵွပ်ႈပိူဝ်ႈဝႃႈ ႁဝ်းလႆႈၵျၢမ်ႇၽွၼ်းလီ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီသေလႄႈ ႁဝ်းၵေႃႈတေလႆႈႁူပ်ႉထူပ်းၺႃးၵူၼ်းတီႈလီ ၼႃႈၵၢၼ်တီႈလီ ၼႃႈႁိူၼ်းတီႈလီ လုၵ်ႈလၢင်းတီႈလီၵႂႃႇၼႃႈ။ ပေႃးႁဝ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇ မၢပ်ႇမၢပ်ႇမႂ်းမႂ်း ၶွင်ၽႂ်လႂ်ၵေႃႈဢမ်ႇႁူႉ မၢပ်ႇမႂ်း ႁႅမ်လႆႈႁႅမ် ငႅၼ်းလႆႈငႅၼ်း ငိတ်ႈလႆႈငိတ်ႈ လၵ်ႉလႆႈလၵ်ႉ ပေႃးႁဝ်းပဵၼ်ၵူၼ်းၸိူင်ႉၼင်ႇၼႆတႄႉ ယၢပ်ႇၼႃႇ တႃႇတီႈတေၸိူဝ်းၺႃးလွင်ႈလီလီၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈ။ တႃႇတီႈတေၺႃးၵူၼ်းတီႈလီဝႃႈ ၼႃႈၵၢၼ်တီႈလီဝႃႈ ၽူဝ်တီႈလီ မေးတီႈလီ မၼ်းၵေႃႈယၢပ်ႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼၢင်းယိင်းတႆးႁဝ်းၼႆႉ ပိူၼ်ႈႁူႉၵႃႈၶၼ်တၢင်းပဵၼ်ၼၢင်းယိင်းတႄႉ ပိူၼ်ႈမေႃႁူမ်ႇမေႃတူမ်းလူး မေႃလူလွမ်လုမ်းလႃး တၢင်းႁၢင်ႈလီတူဝ်ၸဝ်ႈၵဝ်ႇသေလႄႈ ဢမ်ႇယူႇၸရိူဝ်ႇၸရႃႇ ဢမ်ႇႁဵတ်းၵႃႈဝႃႈၵႃႈပဵၼ် ပီႈၼွင်ႉႁဝ်းၶႃႈ။ ပိူၼ်ႈၵေႃႈၼပ်ႉယမ်ဝႃႈ ၵၢၼ်ပဵၼ်ၼၢင်းယိင်းၼႂ်းပၢၼ်ၵူၼ်း ယႃႇပေလႆႈပဵၼ်ၼၢင်းယိင်းပႅတ်ႈလၢႆ ယႃႇပေလႆႈပဵၼ်ၼၢင်းယိင်းပဵၼ်ၵူၼ်းၵႄႈၵၢင်လၢႆ လူလွမ်လုမ်းလႃးမိူၼ်ၼင်ႇၶမ်းၼႆႉ ပိူၼ်ႈယူႇၼႂ်းထိူၼ်ႇၼႂ်းၶိူဝ်း ယူႇၼႂ်းလိၼ်ပုၼ်ႉ ပိူၼ်ႈတင်းၵႂႃႇၶုတ်းဢွၵ်ႇမႃး ႁဵတ်းႁၢင်ႈႁဵတ်းၽၢင် ဢဝ်မႃးႁွႆႈၶေႃး မီးၵႃႈမီးၶၼ်ၼႃႇ။ တၢင်းပဵၼ်ၵူၼ်းၵေႃႈမိူၼ်ၼင်ႇၼၼ်ၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈၼၢင်းယိင်းလႄႈၵူၼ်းၸၢႆး ပေႃးႁဝ်းယူႇၸရိူဝ်ႇၸရႃႇ ႁဵတ်းၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ဢဝ်ၸွမ်းၵိလေႇသႃႇတၼ်ႇႁႃႇ လေႃးၽ တေႃးသ ဢွၼ်ႁူဝ်ထူဝ်းတၢင်း ၵမ်းလိုၼ်းသုတ်းၵေႃႈ ဢသၢၵ်ႈႁဝ်းပွတ်းၼႄႇ ပဵၼ်ယေႃးၵႃႇၼႃႇၼႄႇ ၵႂႃႇတၢင်းလႂ်ဢမ်ႇလႆႈၼႄႇ ၵႂႃႇတၢင်းလႂ် ပီႈလႄႈၼွင်ႉ ၼွင်ႉလႄႈပီႈ ၽႂ်လႂ်ပေႃးဢမ်ႇၶႂ်ႈႁူမ်ၸူမ်းႁပ်ႉတွၼ်ႈ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းဢၵျၢင်ႉယွၵ်ႇၼႄႇ ပဵၼ်ၵူၼ်းတီႈဝႃႈ ပေႉၵိၼ်ၵူၼ်းၼႂ်းဝၢၼ်ႈၼႂ်းမိူင်းၼႄႇ ဢမ်ႇၼပ်ႉယမ်တေႃႇၵၼ် ဢမ်ႇမီးတၢင်းမဵတ်ႉတႃႇတေႃႇၵၼ် ၼၼ်ႉၼႃႇၼေႃႈ။ ဢၼ်ၼႆႉ ဢမ်ႇလႆႈသႄႉလႆႈၼႄတေႃႇၽႂ်လႂ်ၶႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ယွၼ်းဢဝ်တၢင်းႁူႉတၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းႁတ်းႁၢၼ် လဵပ်ႈႁဵၼ်းႁူႉ မီးပိင်ႇၺႃႇၺၢၼ်ႇ တႃႇယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင် သိုပ်ႇသၢၼ်တိုဝ်းၵမ်ၽႃႇသႃႇ တၢမ်ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈတူဝ်လိၵ်ႈတူဝ်လၢႆး ၶွင်ၸိူဝ်ႉၶိူဝ်းတႆးႁဝ်း မွင်ၵေႃႉဢမ်ႇပွင်ႇၸႂ် ပီႈၼွင်ႉတႆးႁဝ်းယၢမ်ႈၼႃႇ ဢၼ်ၼၼ်ႉၵေႃႈဢမ်ႇၶိုတ်းပိူၼ်ႈ ဢၼ်ၼႆႉၵေႃႈဢမ်ႇၶိုတ်းပိူၼ်ႈ ဢွၼ်တၢင်းတီႈတေဝူၼ်ႉတေလၢတ်ႈၼင်ႇၼႆ ၶုၵ်းၶူၼ်ႉဝူၼ်ႉႁႂ်ႈလီလီဝႃႈ ႁဝ်းၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈမႃးယဝ်ႉ ဢၼ်လႂ်တီႈႁဝ်းဢမ်ႇပႆႇလႆႈၵိၼ်လႆႈၼုင်ႈ ဢၼ်လႂ်တီႈႁဝ်းဢမ်ႇပႆႇလႆႈထွမ်ႇလႆႈယိၼ်း ဢၼ်လႂ်တီႈႁဝ်းဢမ်ႇပႆႇလႆႈလူတူၺ်း ၸွင်ႇမၼ်းမီး မီးၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈသႄႉ ယႃႇပေလႆႈၼႄ ႁႂ်ႈႁဝ်းပဵၼ်ၵူၼ်းမူၼ်ႉမႄးၵျၢင်ႉၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ မိူၼ်ၼင်ႇပီႈၼွင်ႉၵဵင်းလၢဝ်မိူင်းငၢႆး ဝၼ်းလႂ်ဢမ်ႇလႆႈထွမ်ႇ ၵိၼ်ဝၢၼ်ၼွၼ်းဢမ်ႇလပ်း ပေႃးၸႂ်ႈလႄႈ ၼၼ်ႉၼႃႇ ပိူၼ်ႈလႆႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းသေလႄႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၵႂႃႇပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်လႆႈ ၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်ႉ ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်းယွၼ်းႁပ်ႉလူႇၶၢမ်ႇၶႃႈ။ ပီႈၼွင်ႉမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ မႃးၼႂ်းဝဵင်းႁႅင်ၶႃႈ မႃးတီႈသႅင်ႇၼွင်ႉၼၢင်းၽႄ မႄႈပႃႈလင် သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင် ၵဵင်းမႂ်ႇဝဵင်းႁႅင်ၼႆႉ ၵမ်းလဵဝ်ဢႃႈ တီႈပိူၼ်ႈၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈၼေႃႈ သႅင်ႇၼွင်ႉၼၢင်းၽႄ မႄႈပႃႈလင်ၶႃႈ။ တၢင်းမိူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ် တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈမႄႈထဝ်ႈသႅင်ၶႃႈ။ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် မႃးၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈသႅင်ႇလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းၼၼ်ႉႁိူၼ်းၼႆႉ ဢမ်ႇၸႂ်ႈၼေႃႈ။ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ် 8 မႂ်ႇပထမၼႆႉၵေႃႈ ပွၵ်ႈတေႃႇႁူဝ် ဝၼ်းပုတ်ႉတီႈ 28 သွၵ်ႉၵျႃႇ ဝၼ်းသုၵ်းတီႈ 30 ဝၼ်းတီႈႁဝ်းတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈဢဝ်သုၼ်ႇဢဝ်လၢပ်ႈ ဢဝ်ၸုၵ်ႉဢဝ်လၢပ်ႈ ယွၼ်းၸုၵ်ႉယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇ ၽၵ်းတူၸုၵ်ႉလၢပ်ႈပၼ်ႁဝ်း ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 30 ၼၼ်ႉၼေႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း သိုဝ်ႉလူတ်ႉလႃးၵႃးၶီႇၵေႃႈ ၶႅမ်ႉလီၼႃႇၶႃႈ ၵၼ်တေႃႇတေႃႇၶႃႈၼေႃႈ။ ယဝ်ႉၵေႃႈ ဝၼ်းလိူၼ် 8 မူၼ်းပထမ လိူၼ် 8 မႂ်ႇ 15 ၶမ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼၼ်ႉၶႃႈ ၼႂ်းလိူၼ်ႁူၺ်ႇတီႈ 7 ဝၼ်းၼၼ်ႉၵေႃႈ ၶႅမ်ႉလီၼႃႇၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃႈဝီႇ လွႆၸၢင်ႉ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ။ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵေႃႈလႆႈတီႈၼၼ်ႈ တီႈသႅင်ႇသူတ်းသႂ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 27 ၼႂ်း 6 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ လိူၼ်ပီႈၼွင်ႉတႆး မိူင်းထႆးလႄႈမိူင်းတႆး ၽဵင်ႇပဵင်းၵၼ်ယဝ်ႉ ပဵၼ်လိူၼ် 8 မႂ်ႇ ပထမမႂ်ႇ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ တူင်ႇဝဵင်း ၸႄႈဝဵင်းၽူးၽဵင်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ လိူၼ် 8 ဢမ်ႇဝႃႈ 8 ပထမ တုတိယ လိူၼ် 8 မႂ်ႇ 8 လွင်ႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ် ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8 မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၼေႃႈ။ ပဵၼ်ဝၼ်းပႅတ်ႇမဝ်ႇၵႃႇ ယႃႇပေလႆႈသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ပႃႈ ဢမ်ႇလီတေၸႃႉတေၼႃ ႁိူၼ်းတႃယေးလႄႈ သိုဝ်ႉသတ်းလဵင်ႉ ငိူင်ႉဝႄႈပႃး ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထူၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မူၺ်ႉၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃႉတေႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃး။ ပဵၼ်ဝၼ်းၽီၵိၼ်ၵူၼ်းထႅင်ႈ။ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်းမႃးယူႇဝၢင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ်ၵၼ် ၼႃႈၵၢၼ်လဵဝ်ၵၼ် ငိူင်ႉဝႄႈလွင်ႈၵူၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇလၢႆလၢႆ ႁိူဝ်ႉပႅတ်ႈလၢႆလၢႆ ဢမ်ႇလီႁဵတ်းၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမႅၼ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃးထႅင်ႈ ငိူင်ႉဝႄႈၼေႃႈ။ ၸိူဝ်းၸၢတ်ႈတေၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႈၵူဝ်းၵႂႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ၼႂ်းဝၼ်းပုတ်ႉထႁူး ထီႉ 28 သွၵ်ႉၵျႃႇ ထီႉ 30 ဝၼ်းလိူၼ် 8 မူၼ်း တၼင်းၼူၺ်ႇ ဝၼ်းတိတ်ႉ ထီႉ 2 ၼႂ်းလိူၼ်ႁူၺ်ႇထီႉ 7 မိူဝ်ႈၽုၵ်ႈ ပုၵ်ႉၸေႃႇမႃးဝႆႉယဝ်ႉ ဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃးၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇၵူဝ်းၵႂႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈႁွမ်ပွင် ဝုတ်ႉထုငိုၼ်း လႆႈတီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ယဝ်ႉၵေႃႈ တၢင်းၵိဝ်ႇပႃႉ ဝၢၼ်ႈလူင်ဝၢၼ်ႈလဵၼ်ႈ ၵႂႃႇတီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်ၵၼ်တင်းၼွင်ၼမ်ႉ ၸပ်းတၢင်းလူင်မႄႈၸၼ် ၵဵင်းသႅၼ်ၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ႁူမ်ႈႁွမ်ပွင် ဝုတ်ႉထုငိုၼ်း ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်ပွင် ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ဝဵင်းၵဵင်းႁၢႆးၶႃႈ ပီႈၼွင်ႉႁဝ်းၶႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆး ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပီႈၼွင်ႉႁဝ်းၶႃႈ တီႈပိူၼ်ႈၵႂႃႇလဵၼ်ႈၼမ်ၼမ် ၵႂႃႇၺႃးတီႈၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ၶၢဝ်ႇငၢဝ်းလီ ပီႈၼွင်ႉတၢင်းဢိူင်ႇဝဵင်းၸႆး တၢင်းၵဵင်းႁၢႆးပုၼ်ႉၼေႃႈ ပီႈၼွင်ႉႁဝ်းၶႃႈ ၼႂ်းတူင်ႇဝဵင်း ၼႂ်းဢိူင်ႇဝဵင်းၸႆး ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇလႆႈတီႈႁိူၼ်းၶွင်မႄႈၼၢင်းဝိလႆးၶႃႈ။ ယူႇတီႈဝၢၼ်ႈတႆးတႃႈလေႃႉ ဝၢၼ်ႈတႃႈလေႃႉၼၼ်ႉၼႃႇ သွႆး 3 ပွၵ်ႉ 18 ပီႈၼွင်ႉႁဝ်းၶႃႈ။ ၶဝ်ႈၵႂႃႇၼႂ်းသွႆး 3 ပွၵ်ႉ 18 မူႇ 18 ၼၼ်ႉယဝ်ႉၼႆၵေႃႈ မွၵ်ႈ 50 ဝႃးၼႆ ပီႈၼွင်ႉႁဝ်းၶႃႈ။ ႁဝ်းၵေႃႈတွင်ႈထၢမ်ဝႃႈ ႁိူၼ်းပီႈၼၢင်းဝိလႆး ႁိူၼ်းလင်လႂ်ၶႃႈ။ တီႈပိူၼ်ႈၵႅတ်းၶူဝ်းလဵင်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပုၵ်ႉၸေႃႇတီႈၼၼ်ႈ ပီႈၼွင်ႉတၢင်းဝဵင်းၸႆး ၵဵင်းႁၢႆး ဢမ်ႇၼၼ် ၵႂႃႇဢမ်ႇၸိုဝ်ႈဢမ်ႇၸႂ်ႈ ဢမ်ႇထုၵ်ႇတီႈမႅၼ်ႈတၢင်း တွင်ႈထၢမ်တီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈလႆႈ။ ပီႈၼွင်ႉတၢင်းဝဵင်းၸႆး တီႈႁိူၼ်းမႄႈၼၢင်း မႄႈပႃႈၼၢင်းဝိလႆး ယူႇတၢင်းဝၢၼ်ႈတႆးတႃႈလေႃႉ ယူႇဝၢၼ်ႈတႃႈလေႃႉ သွႆး 3 ပွၵ်ႉ 18 မူႇ 18 ဝဵင်းၸႆး ပီႈၼွင်ႉတၢင်းၵဵင်းႁၢႆးၼေႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပလႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်ပွင် ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ၼမ်ႉၵမ်ၵဵဝ်ႇၸတႃႇၵူၼ်း တၼင်းလႃႇ ဝၼ်းၸၼ်ၶႃႈ။ သီလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ဝၼ်းတၼင်းလႃႇ ထူင်ပႅၵ်ႉ တိုၵ်းပႅၵ်ႉ သီႁိူၼ်းသီယေး ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈသီလႅင်ၶႃႈ၊ ဢမ်ႇလႄႉၵၼ်သုင်းသွင်ႇသီလႅင်ၼေႃႈ။ လူတ်ႉလႃးၵႃးၶီႇ ၵူၼ်းတၼင်းလႃႇ ဝၼ်းၸၼ် ငိူင်ႉဝႄႈသီလႅင်ၶႃႈ။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသီၶဵဝ်ၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉ တိုၵ်းပႅၵ်ႉ လႄႉၵၼ်ၸႂ်ႉသီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်ၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ ၼႆ ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ ၵူၼ်းတၼင်းလႃႇ ဝၼ်းၸၼ် သိုဝ်ႉၸူၵ်ႈသိုဝ်ႉလၢပ်ႈ ထူဝ်းထီႇ ၸႃႉၸိူဝ်းၼႆႉ လႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းပုၵ်ႉတႁူးၵၢင်ဝၼ်း သိုဝ်ႉဝၼ်းပုၵ်ႉတႁူးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းပဵၼ်ၵူၼ်းလုၵ်ႈဝၼ်း တၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပွင်ႇၸႂ်လီၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ယဝ်ႉၵေႃႈ ၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႇ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ႁူမ်ႈႁွမ်းပွင်လႆႈတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃႇ ၸပ်းၵၼ်တင်းသႅင်ၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႉၶႃႈမိူင်း ပၢႆးၼႂ်းဝဵင်းၼွၵ်ႈဝဵင်း ၵႂႃႇတီႈသႅင်ၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်လိူၼ် 8 ဢမ်ႇဝႃႈ ပႅတ်ႇႁူၺ်ႇလဵဝ် သွင်ႁူၺ်ႇ ပထမ တုတိယ ၸၢမ်ႇထုင်း တၢင်းႁၢင်ႈလီ ပီႈၼွင်ႉတႆး ပိူၼ်ႈတေၽွမ်ႉၽဵင်ႇၽွမ်ႉႁူမ်ႈၵၼ် လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ ယဝ်ႉၵေႃႈ ပွႆးလူႇမွၵ်ႇမႆႉ မွၵ်ႇမႆႉလိပ်း မွၵ်ႇမႆႉႁၢင်ႈလီ ၼႂ်းဝၼ်းၶဝ်ႈဝႃႈ ၵူၺ်းၼႃႇဝႃႈ တေၶဝ်ႈဝႃႈ တုတိယဝႃႈ လိူၼ် 8 ႁူၺ်ႇထီႉ 2 ဢၼ်ၼႆႉပဵၼ်ၸၢမ်ႇထုင်း တၢင်းႁၢင်ႈလီ ပီႈၼွင်ႉတႆးႁဝ်း။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းမိူင်းတႆး ၵႂႃႇတီႈလၢင်းၶိူဝ်းၼေႃႈ တီႈသႅင်ၼၢင်းၼၢင်းလၢင်းၶိူဝ်းၶႃႈ မိူင်းၼၢႆး လွႆလႅမ် ပၢင်လူင် ပီႈၼွင်ႉၼမ်ႉၸၢင် ၸႃႉၸိူဝ်းၼႆႉ မွၵ်ႇမႆႉ ၸႃႉၸိူဝ်းၼႆႉ မႃးတီႈလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင် ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ ၶၢႆႉတီႈယူႇတီႈၵိၼ်တီႈသဝ်း ၶၢႆႉၵႂႃႇၸွမ်းၼႃႈၵၢၼ် ၵႂႃႇၼႂ်းဝၼ်းပုၵ်ႉတႁူး ဝၼ်းပုတ်ႉ ထီႉ 28 ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 2 ၼႂ်းလိူၼ် 8 မူၼ်း လႆႈလီၼႃႇၶႃႈ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ဢေႃႈ။ တီႈၶႃႈႁဝ်း ပေႃႈၸေးလေးပၢၼ်ၶဝ် ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉၶႃႈ။ လႆႈထွမ်ႇလႆႈယိၼ်း ၶႃႈႁဝ်း ပေႃႈၸေးလေးယဝ်ႉ ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင် တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၶဝ် ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈ ၵျႂႃႇလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်းတွၼ်း မျႃႉထွၵ်ႈမျွၵ်ႈပၼ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တၢင်းယူႇလီမၢၵ်ႈမီး တဵမ်ထူၼ်ႈ ၸေးၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပၼ်တၢင်းႁၵ်ႉတီႈၽြႃး ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ